钟点，钟点， ၸူဝ်ႈမူင်း ယၢမ်းမူင်း ၸိူင်ႉၶႃႈၼေႃႈ။ 现在，现在 မိူဝ်ႈလဵဝ်။ 点，点 ပွင်ႇဝႃႈ ယၢမ်းမူင်းၶႃႈၼေႃႈ။ 分钟，分钟 မိၼိတ်ႉ ၼႃးထီး ၸိူင်ႉၶႃႈ။ 秒，秒 သႅၵ်ႉၵၢၼ်ႉၶႃႈၼေႃႈ။ 小时，小时 ၸူဝ်ႈမူင်း။ 起床，起床 ပွင်ႇဝႃႈ တိုၼ်ႇၶႃႈၼေႃႈ။ 早餐，早餐 ဢႃႁၢၼ်ၵၢင်ၼႂ်။ 上班，上班 ၶိုၼ်ႈၵၢၼ် ႁဵတ်းၵၢၼ် ႁဵတ်းၵၢၼ်ၶႃႈၼေႃႈ 上班 ၼႆႉ။ 下班，下班 ပွင်ႇဝႃႈ လူင်းၵၢၼ်။ 以后，以后 ဝၢႆးသေ။ 上，上 ပွင်ႇဝႃႈ ၶိုၼ်ႈၶႃႈၼေႃႈ။ 半，半 ပွင်ႇဝႃႈ 半 ၼႆႉ ပွင်ႇဝႃႈ ၶိုင်ႈၶႃႈၼေႃႈ။ 到，到 ထိုင်။ 差不多，差不多，差不多 ပွင်ႇဝႃႈ ဢမ်ႇႁၢင်ႈႁၢႆႉ ၸိူင်ႉၶႃႈၼေႃႈ။ 睡觉，睡觉 ပွင်ႇဝႃႈ ၼွၼ်း။ 左右，左右 左右 ၶႃႈၼေႃႈ။ 左右，左右 ႁိမ်းႁွမ်း ဢမ်ႇၼၼ်ၵေႃႈ မွၵ်ႈ ၸိူင်ႉၶႃႈၼေႃႈ။ မွၵ်ႈၵႃႈၼၼ်ႉၵႃႈၼႆႉ ၸိူင်ႉၶႃႈၼေႃႈ။